ၼႆႉ ၵူၼ်းမႃးၶုတ်းယင်းလီဝႃႈၼႆ။ ၼႆႉ ၼႆႉၵေႃႈ ၶုတ်းယင်းလီဝႃႈၼႆ။ ၵေႃႈထူပ်းထၢၼ်ႇမႃးဝႃႈ ထၢၼ်ႇယဝ်ႉလႄႈၼႆႉ ဢဝ်ၵၼ်မႃးၶုတ်းယင်းလီၼႆႉ။ ၼႆႉ ဢၼ်ၼၼ်ႉ တူၺ်းလူၺ်ႈ။ ၼႆႉ ဢၼ်ၼၼ်ႉ တူၺ်းလူၺ်ႈ။ တူၺ်းလူၺ်ႈ။ မႃး ၶႂ်ႈၶုတ်းတင်းႁဝ်း။ ၶႂ်ႈၵိၼ်ၵေႃႈမႃးလႄႈ မႃးလၢႆၵေႃႈ။ ယင်းႁႂ်ႈၵဝ်ဢွၵ်ႇ ၼၼ်ႉၶိုဝ်းလၢႆး။ ၸႂ်ႈ ၸႂ်ႈ ၼႆႉ ၶႃႈ ယၢင်ႇၶုတ်းယင်းလီယူႇၼႆႉ။ လႅၼ်ႈတၢင်းၽႂ်တေဢမ်ႇႁူႉ။ ၶုတ်းၽႂ်ၼၼ်ႉလႄႈ ၼႆႉ ၵႄႈၵျေႃႇၵေႃႈပႆလႆႈ။ ပေႃးၶီႈၶူဝ် ၵေႃႈၶီႈၶူဝ်သီမၼ်းဢိတ်းဢိတ်း။ ၼႆႉ လူၼႆႉ လူယႂ်ႇၵႃႈၼႆႉႁႃႉ။ ၼႆႉ ၼႆႉ လူ ၼႆႉ ၼႆႉၶႃႈ ဝႃႈပုင်ႇလိူင်မၼ်းၼႆႉ။